မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၶႄႇပိုၼ်ၽၢဝ်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ်ၼၼ်ႉ ႁိမ်ၼႅတ်ႈဢွၵ်ႇမိူင်းဢီႇရၢၼ်း။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ပၢင်တိုၵ်းဝူင်ႈၵၢင် ပႃႇၵီႇသထၢၼ်ႇ လႄႈတင်း ဢႃႇၾၵႃႇၼီႇသထၢၼ်ႇၼႆႉ တိူဝ်းႁၢဝ်ႈႁႅင်းမႃးၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ တေလႆႈဝႃႈ ငဝ်းလၢႆးလၢႆလၢႆတီႈတႄႉၵေႃႈ မိူၼ်ႁၢင်ႈႁႅင်းမႃးၶႃႈၼႃႇ ပီႈၼွင်ႉႁဝ်းၶႃႈ။ ၶႄႇပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းၶဝ် ႁႂ်ႈလႆႈႁိမ်ၼႅတ်ႈဢွၵ်ႇမိူင်းဢီႇရၢၼ်းဝႆးဝႆးဝႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 2 ပီ 2026 ၼႆႉ ယူႇတီႈႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း မိူင်းၶႄႇ လႆႈဢွၵ်ႇမႃးပိုၼ်ၽၢဝ်ႇပွင်ႇလႅင်းထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ယွၼ်းႁႂ်ႈပီႈၼွင်ႉၵူၼ်းမိူင်းၶႄႇ ဢၼ်ယူႇသၢင်ႈသဝ်းဝႆႉယူႇတီႈမိူင်းဢီႇရၢၼ်းၼၼ်ႉ ႁႂ်ႈသႂ်ႇၸႂ်လုမ်းလႃးတူၺ်းထိုင်လွင်ႈႁူမ်ႇလူမ်ႈၽႂ်မၼ်းသေၵေႃႈ ၶတ်းၸႂ်ႁိမ်ၼႅတ်ႈဢွၵ်ႇတီႈမိူင်းဢီႇရၢၼ်းဝႆးဝႆးၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈဝႃႈ ပေႃးဝႃႈတူၺ်းသၢႆငၢႆငဝ်းလၢႆးတႄႉၵေႃႈ လႅပ်ႈမီးလွင်ႈမႆႈဢူၵ်းမႆႈၸႂ် မီးလွင်ႈၶဵင်ႈၶႅင်ၵၼ်ႁႅင်းဝႆႉၸိူင်ႉၼႆၶႃႈၼႃႇ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ တၢင်းၾၢႆႇၶႄႇယင်းၼႄႉၼမ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ငိူင်ႉလွင်ႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းဢီႇရၢၼ်း ၽွင်းၶၢဝ်းၶိဝ်းၼႆႉၶႃႈ။ ယဝ်ႉၵေႃႈယိုၼ်ယၼ်ဝႃႈ လုမ်းတၢင်ၶႄႇဢၼ်မီးဝႆႉယူႇတီႈၼႂ်းမိူင်းဢီႇရၢၼ်းလႄႈသင် မိူင်းႁိမ်းႁွမ်းလႄႈသင် လႄႈၸိူဝ်းၼႆႉၼႆႉၵေႃႈ တေပၼ်လွင်ႈတၢင်းၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ၶႂ်ႈဢွၵ်ႇမိူင်းဢီႇရၢၼ်းၼႆႉၵေႃႈ ဢမ်ႇဝႃႈတေပဵၼ်တၢင်းႁိူဝ်းမိၼ်ႁႃႉ တၢင်းသဵၼ်ႈတၢင်းသၢႆတၢင်း ၶီႇလူတ်ႉၶီႇၵႃးႁႃႉဝႃႈ ၸိူဝ်းၼႆႉၼႆၶႃႈ။ ၸိူင်ႉၼၼ်ၵူၺ်းၼင်ႇၵဝ်ႇၶႃႈ လုမ်းတၢင်ၶႄႇဢၼ်မီးဝႆႉယူႇတီႈမိူင်းဢိတ်ႇသရေးၼၼ်ႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ႁႂ်ႈပၵ်းတႃတူၺ်းၼင်ႇၶိုတ်းၶိုတ်းၸမ်ၸမ် ႁႂ်ႈသႂ်ႇၸႂ်လုမ်းလႃးတူၺ်းထိုင်လွင်ႈႁူမ်ႇလူမ်ႈၽႂ်မၼ်း ယဝ်ႉၵေႃႈႁၢင်ႈႁႅၼ်းတူဝ်တၼ်း သင်ဝႃႈမီးငဝ်းလၢႆးၶိုၵ်ႉၶၵ်ႉမႃး ႁႄႈလႄႈ ႁႂ်ႈငိူင်ႉလွင်ႈဢွၵ်ႇၵႂႃႇတၢင်းၼွၵ်ႈႁေႃၼွၵ်ႈႁိူၼ်း သင်ဝႃႈဢမ်ႇမီးလွင်ႈယႂ်ႇၸမ်ပဵၼ်ၼႃႇဢလႃးၼၼ်ႉ ယႃႇပေဢွၵ်ႇၼွၵ်ႈႁေႃၼွၵ်ႈႁိူၼ်းယဝ်ႉၼႆၶႃႈ။ လိူဝ်သေၼၼ်ႉၵေႃႈ ႁႂ်ႈလဵပ်ႈႁဵၼ်းဝႆႉပိုၼ်ႉတီႈ သွၼ်ႈၽေး ပၢႆႈၽေး ပေႃးဝႃႈပိူၼ်ႈမီးလွင်ႈပိုတ်ႇတိုၵ်းၵၼ်တၢင်းဢႃႇၵႃႇသၵၢင်ႁၢဝ်ဝႃႈ သင်ဝႃႈၸိူဝ်းၼႆႉ ၼင်ႇႁိုဝ်သမ်ႉပေႃးတေၸၢင်ႈၵႂႃႇသွၼ်ႈတူဝ် ၼင်ႇႁိုဝ်တေဢမ်ႇၺႃးၽေးၼၼ်ႉလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၾၢင်ႉၵၼ်ၼမ်ၼမ်ၼႆၶႃႈၼေႃႈ ၼင်ႇႁိုဝ်တေမီးမႃးလွင်ႈလွတ်ႈၽေး ဢသၢၵ်ႈသၢႆၸႂ်တူဝ်ၸဝ်ႈၵဝ်ႇ လႄႈ ၵူၼ်းတီႈတူဝ်ၸဝ်ႈၵဝ်ႇႁၵ်ႉ ႁူမ်ႈပႃးထိုင် ၶူဝ်းၶွင်ငိုၼ်းၶမ်းၼၼ်ႉ ႁဵတ်းၸိူင်ႉၼႆၶႃႈ။ လွင်ႈတူင်ႉၼိုင်ၶႄႇၼႂ်းပွၵ်ႈၵမ်းၼႆႉၶႃႈၼေႃႈ လႆႈၵိူတ်ႇၶိုၼ်ႈ ၼႂ်းဝၼ်းလဵဝ်ၵၼ် တင်းတီႈဢၼ်ဢမေႇရိၵၢၼ်ႇပၼ်ၶႂၢင်ႉႁႂ်ႈၽူႈမီးပုၼ်ႈၽွၼ်းတီႈလုမ်းတၢင် ဢၼ်ႁပ်ႉၼႃႈတီႈပုၼ်ႈၽွၼ်း တီႈဢၼ်ဢမ်ႇၵဵဝ်ႇၶွင်ႈတင်းလွင်ႈၸွႆႈထႅမ် လႄႈ လွင်ႈတူင်ႉၼိုင်ငဝ်းလၢႆးၶိုၵ်ႉၶၵ်ႉၼၼ်ႉ ဢွၵ်ႇၼွၵ်ႈမိူင်းဢိတ်ႇသရေးလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ႁႂ်ႈမီးၶၢဝ်ႇငၢဝ်းဝွင်ႈဝွင်ႈဝႅင်ႈဝႅင်ႈမႃးၼၼ်ႉၶႃႈၼႃႇၼေႃႈ ဝႃႈသၢႆငၢႆငဝ်းလၢႆးတႄႉၵေႃႈ လႅပ်ႈတေဢမ်ႇပေႃးလီယဝ်ႉ ၾၢႆႇၼိုင်ႈၵေႃႈ မၼ်းမီးလွင်ႈထႅမ်ဢဵၼ်ႁႅင်းသိုၵ်း တင်းၼမ်တင်းလၢႆ တင်းပွတ်းတွၼ်ႈၼၼ်ႉ ၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ မိူဝ်ႈၶမ်ႈဝႃးၵၢင်ၶိုၼ်းလိုၵ်ႉၼႆႉၶႃႈၼႃႇ မီးမႃးထႅင်ႈ လုမ်းတၢင်ဢင်းၵိတ်ႉဝႃႈ ဢမေႇရိၵၢၼ်ႇဝႃႈ ၶႄႇဝႃႈ ၼႆၵေႃႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းၽႂ်မၼ်းၶႃႈၼေႃႈ ဝႃႈႁႂ်ႈႁိမ်ၼႅတ်ႈဢွၵ်ႇမိူင်းဢီႇရၢၼ်း လႄႈတင်းဢိတ်ႇသရေးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉၶႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇၵေႃႈ ႁဝ်းပႂ်ႉတူၺ်းၵႂႃႇၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼႆႉၶႃႈ။ ၼႆႉၵေႃႈပဵၼ်ပၢင်တိုၵ်းၵၼ်ၼႆၶႃႈ ဝႃႈၼႆၼႃႇ။ ပႃႇၵီႇသထၢၼ်ႇ လႄႈတင်း ဢႃႇၾၵႃႇၼီႇသထၢၼ်ႇၶႃႈ မီးလွင်ႈပိုတ်ႇတိုၵ်းၵၼ်ၼႆၶႃႈဢေႃႈ။ မိူဝ်ႈဝႃးၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇပႃႇၵီႇသထၢၼ်ႇၼၼ်ႉၶႃႈၼႃႇ ပိုၼ်ၽၢဝ်ႇပိုတ်ႇပၢင်တိုၵ်း ၼင်ႇပဵၼ်တၢင်းၵၢၼ်ၸူး ဢႃႇၾၵႃႇၼီႇသထၢၼ်ႇယဝ်ႉ ဝႃႈၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 2 ပီ 2026 ၼႆႉ ယူႇတီႈၽူႈမီးပုၼ်ႈၽွၼ်းၶႃႈၼေႃႈ တေလႆႈဝႃႈ ၽွင်းလူင်ၾၢႆႇႁူမ်ႇလူမ်ႈမိူင်းပႃႇၵီႇသထၢၼ်ႇၶႃႈဢေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ပိုတ်ႇပၢင်တိုၵ်း ၼင်ႇပဵၼ်တၢင်းၵၢၼ်ၸူးတင်း ဢႃႇၾၵႃႇၼီႇသထၢၼ်ႇယဝ်ႉ ဝၢႆးလင်သေ သွင်မိူင်းၼႆႉ မီးပၼ်ႁႃပတိၶၢတ်ႈ လွင်ႈပိုတ်ႇတိုၵ်းၵၼ်မႃး တင်းပွတ်းတွၼ်ႈလႅၼ်လိၼ် ပေႃးယဝ်ႉၵေႃႈ လွင်ႈပိုတ်ႇတိုၵ်းၵၼ်တင်း ဢႃႇၵႃႇသၵၢင်ႁၢဝ် ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ၽွင်းလူင်ၾၢႆႇႁူမ်ႇလူမ်ႈပႃႇၵီႇသထၢၼ်ႇ လၢတ်ႈဝႃႈ ပႃႇၵီႇသထၢၼ်ႇၼၼ်ႉ ၶတ်းၸႂ်သေၵေႃႈ ယိူၼ်ႉၵၼ်ႈတေႃႇ လွင်ႈႁဵတ်းတၢင်းသၢင်ႈၶွင် ဢႃႇၾၵႃႇၼီႇသထၢၼ်ႇၼႆႉ မႃးႁိုင်ၼႃႇယဝ်ႉ။ ၵူၺ်းၵႃႈဝႃႈ ဢိင်ၼိူဝ်လွင်ႈႁဵတ်းတၢင်းသၢင်ႈ ဢႃႇၾၵႃႇၼီႇသထၢၼ်ႇ မိူဝ်ႈပူၼ်ႉမႃးၼၼ်ႉသေၵေႃႈ ယူႇတီႈပႃႇၵီႇသထၢၼ်ႇၼႆႉ ဢမ်ႇယိူၼ်ႉၵၼ်ႈလႆႈယဝ်ႉၼၼ်ႉၼႃႇ။ ယဝ်ႉၵေႃႈ ဢမ်ႇမီးသဵၼ်ႈတၢင်းလိူၵ်ႈဢၼ်လႂ် ၼွၵ်ႈလိူဝ်သေဝႃႈ တွပ်ႇတူဝ်ႈတွပ်ႇတႅၼ်းၶိုၼ်း ၼင်ႇႁၢဝ်ႈၵႅမ်ႈ ၼႂ်းပွၵ်ႈၵမ်းၼႆႉၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈပိုတ်ႇပၢင်တိုၵ်း ဢၼ်ၸူးၵၼ်ၼႂ်းမိူဝ်ႈၵၢင်ၼႂ်ၸဝ်ႉ ၶွင်ဝၼ်းသုၵ်း ဝၼ်းထီႉ 27 လိူၼ်ထူၼ်ႈ 2 ၼႆႉၼေႃႈ တၢင်းၾၢႆႇပႃႇၵီႇသထၢၼ်ႇၼႆႉၵေႃႈ လႆႈသူင်ႇႁိူဝ်းမိၼ်တိုၵ်းၼႆႉ ၶဝ်ႈပွႆႇမၢၵ်ႇ ၼႂ်းလၢႆပိုၼ်ႉတီႈ ဢၼ်လမ်ႇလွင်ႈလမ်ႇလွင်ႈ ၶွင်ဢႃႇၾၵႃႇၼိသထၢၼ်ႇၶႃႈ။ ႁူမ်ႈပႃးထိုင် ဝဵင်းလူင်ၶႃႇပူၼ်း လႄႈတင်း မိူင်းၵၼ်ႇတႃႇႁႃႇၼႆဢေႃႈ။ ပိုၼ်ႉတီႈဢၼ်ဝႃႈမႃးၼႆႉၵေႃႈ ပဵၼ်ပိုၼ်ႉတီႈလမ်ႇလွင်ႈလမ်ႇလွင်ႈ ၶွင်လူင်ပွင်ၸိုင်ႈတႃႇလီႇပၢၼ်ႇ ႁဵတ်းၸိူင်ႉၼႆၶႃႈၼႃႇ။ လႆႈႁူႉဝႃႈ သဵင်မၢၵ်ႇလင်ၼႆႉ သမ်ႉယွၼ်ႈသၼ်ႇဝႆ ၶႂ်ႈဝႃႈ တူဝ်ႈမိူင်း ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတူင်ႉၼိုင်ႁဵတ်းသင်ၼႆႉ ပွၵ်ႈၵမ်းၼႆႉၶႃႈ ပႃႇၵီႇသထၢၼ်ႇဝႃႈ ႁဵတ်းႁႂ်ႈၵူၼ်းသိုၵ်းၶွင်တႃႇလီႇပၢၼ်ႇၶဝ်ၼႆႉ လႆႈလူႉသဵင်ႈသၢႆၸႂ်ၵႂႃႇၼႆႉ 130 ၵေႃႉၼႆၶႃႈဢေႃႈ။ ပေႃးယဝ်ႉၵေႃႈ လႆႈႁဵတ်းႁၢႆႉပႅတ်ႈ ပိုၼ်ႉတီႈလမ်ႇလွင်ႈလမ်ႇလွင်ႈ ၾၢႆႇတၢင်းၵၢၼ်သိုၵ်း ပဵၼ်လၢႆသိပ်းတီႈၼႆၶႃႈၼေႃႈ။ လွင်ႈႁဵတ်းၼႆႉတႄႉၵေႃႈ ပိူဝ်ႈတႃႇတွပ်ႇတူဝ်ႈတွပ်ႇတႅၼ်းၶိုၼ်း ၶွင်တပ်ႉၶွင်ဢႃႇၾၵႃႇၼိသထၢၼ်ႇ တီႈဢၼ်ၶဝ်ယိုတ်းထၢၼ်တီႈမၼ်ႈ ပိုၼ်ႉတီႈၶွင်ပႃႇၵီႇသထၢၼ်ႇ တီႈႁိမ်းႁွမ်းလႅၼ်လိၼ်ၶွင်ပႃႇၵီႇသထၢၼ်ႇ မိူဝ်ႈဝၼ်းၽတ်း တီႈပူၼ်ႉမႃးၼၼ်ႉ ၸိူင်ႉၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈတႃႇလီႇပၢၼ်ႇ ၼႂ်းဢႃႇၾၵႃႇၼိသထၢၼ်ႇၼႆႉၵေႃႈ ၶဝ်ၵေႃႈပၢၵ်ႈပႅတ်ႈၶႃႈၼႃႇ လွင်ႈတီႈဢၼ်ပႃႇၵီႇသထၢၼ်ႇ ဝႃႈၸိူင်ႉၼင်ႇၼႆ ၼႄၶဝ်ႁဵတ်းၸိူင်ႉၼၼ်ၸိူင်ႉၼႆၸိူင်ႉၼႆ ဝႃႈၼႆၼႆၶႃႈ။ ပေႃးယဝ်ႉၵေႃႈ လၢတ်ႈဝႃႈ တပ်ႉသိုၵ်းၶွင်ဢႃႇၾၵႃႇၼိသထၢၼ်ႇၼႆႉၵေႃႈ လႆႈႁဵတ်းတီႈၵူၼ်းသိုၵ်းၶွင်ပႃႇၵီႇသထၢၼ်ႇၼၼ်ႉ လႆႈလူႉသဵင်ႈသၢႆၸႂ်ၵႂႃႇထိုင် 55 ၵေႃႉ ၼႂ်းပၢင်တိုၵ်းၵၼ် တၢင်းပွတ်းတွၼ်ႈလႅၼ်လိၼ်ၼၼ်ႉ ႁဵတ်းၸိူင်ႉၼႆဢေႃႈ။ ၵေႃႈလႆႈႁူႉဝႃႈ သွင်မိူင်းၼႆႉၶႃႈၼႃႇ ၶဝ်ၵေႃႈမီးပၼ်ႁႃပတိၶၢတ်ႈၵၼ်မႃးႁိုင်ၼႃႇ လၢႆလိူၼ်ယဝ်ႉၼႆၶႃႈဝႃႈ။ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈၼႆ ပႃႇၵီႇသထၢၼ်ႇဝႃႈ ဢႃႇၾၵႃႇၼိသထၢၼ်ႇၼႆႉ ပၼ်တီႈလိုဝ်ႈတီႈသဝ်းၶွင်ၸုမ်း TTP ႁဵတ်းၼႆဢေႃႈ။ ၶဝ်ၼႆႉၵေႃႈ ၵႆႉၶၢမ်ႈၾင်ႇ ႁႄႉၵေႃႈ ႁမ်ႉမႃးပိုတ်ႇတိုၵ်းတေႃႇပႃႇၵီႇသထၢၼ်ႇၼႆၶႃႈ။ တၢင်းၾၢႆႇဢႃႇၾၵႃႇၼိသထၢၼ်ႇၼႆႉၵေႃႈ ႁမ်ႉဢမ်ႇပေႃးၸႂ် တီႈဢၼ်ပႃႇၵီႇသထၢၼ်ႇၼႆႉ ၸႂ်ႉၶဝ်ႁွင်ႉဝႃႈ လွင်ႈတူင်ႉၼိုင်တၢင်းၾၢႆႇဢႃႇၵႃႇသၵၢင်ႁၢဝ် ႁႄႉၵေႃႈ ၶဝ်ႈမႃးၼႂ်းပိုၼ်ႉတီႈၶဝ် ၵႆႉၵႆႉပူၼ်ႉပႅၼ် ႁႄႉၵေႃႈ ၶဝ်ႈမႃးၼႆၶႃႈဝႃႈ။ ထိုင်တီႈသွင်ပႃႈသွင်ၾၢႆႇၼႆႉ ၶဝ်ၵေႃႈ ဢမ်ႇၵုမ်းၵမ် ဢမ်ႇထိင်းလႆႈ လွင်ႈတီႈဢၼ်မီးပၼ်ႁႃ မီးမိူၼ်ၸိူင်ႉဝႃႈ ဢမ်ႇႁၢၼ်ႉၸႂ်တီႈၵၼ်မႃးႁိုင် ႁႄႉၵေႃႈ ထိုင်တီႈသမ်ႉပေႃးလႆႈပိုတ်ႇတိုၵ်းၵၼ်ၼႂ်းပွၵ်ႈၵမ်းၼႆႉလႄႈ မိူဝ်ႈဝႃးၼႆႉၵေႃႈ ပိုၼ်ၽၢဝ်ႇပဵၼ်ပၢင်တိုၵ်းတၢင်းၵၢၼ်ၵႂႃႇယဝ်ႉ ႁဵတ်းၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ယူႇတီႈၽူႈပၵ်းတႃပႂ်ႉတူၺ်းၶဝ်ၶႃႈၼေႃႈ ပိူၼ်ႈၵေႃႈပိုၼ်ၽၢဝ်ႇဝႃႈ လွင်ႈတီႈဢၼ်ပိုၼ်ၽၢဝ်ႇပိုတ်ႇပၢင်တိုၵ်းၼႂ်းပွၵ်ႈၵမ်းၼႆႉၼႆႉ တေလႆႈဝႃႈပဵၼ်လွင်ႈပဵၼ်ပၢႆးလႅၵ်ႈလၢႆႈ တီႈဢၼ်ႁၢဝ်ႈႁႅင်းလႄႈ ဢၼ်လီၵူဝ်လီၵၢၵ်ႇတႄႉတႄႉၵေႃႈဝႃႈလႆႈ ၼပ်ႉတင်ႈတႄႇတႃႇလီႇပၢၼ်ႇ ပွၵ်ႈမႃးဢုပ်ႉပိူင်ႇၽွင်းငမ်း မိူင်းဢႃႇၾၵႃႇၼိသထၢၼ်ႇ မိူဝ်ႈပီ 2021 တီႈပူၼ်ႉမႃးၼၼ်ႉၼႆၶႃႈ။ လွင်ႈႁဵတ်းတၢင်းသၢင်ႈဢၼ်ၼႆႉၵေႃႈ ၸၢင်ႈမီးၽွၼ်းတုမ်ႉယွၼ်ႈတေႃႇလွင်ႈမၼ်ႈၵိုမ်းတၢင်းပွတ်းတွၼ်ႈတီႈၼၼ်ႈ ႁဵတ်းၸိူင်ႉၼႆၶႃႈၼႃႇ။ လိူဝ်သေၼၼ်ႉၵေႃႈ တေၸၢင်ႈတိူဝ်ႉၶိူၵ်ႈတေႃႇလွင်ႈ ယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၵူၼ်းမိူင်း ဝႃႈသင်ဝႃႈၸိူင်ႉၼႆ ထႅင်ႈလုၵ်ႈၵွၼ်ႇယဝ်ႉၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ လၢႆလၢႆႁွင်ႈၵၢၼ်ၶႃႈၼေႃႈ။ မၼ်းပဵၼ်ၶေႃႈမုၼ်းလၢႆလၢႆဢၼ် ႁႄႉၵေႃႈမႃးႁူမ်ႈၵၼ်ဝႆႉၶႃႈၼႃႇ။ ဢမ်ႇဝႃႈတေပဵၼ်တီႈရွႆႇတိူဝ်ႇ ဝႃႈ ဢႄႇၵျႅၼ်ႇသီႇလႃႇ ဝႃႈၸိူင်ႉၼႆၼႆၶႃႈ။ ဢၼ်ၼႆႉပဵၼ်ၶေႃႈမုၼ်းမိူဝ်ႈၵၢင်ၶမ်ႈဝၼ်းထီႉ 27 ၼႆႉ ၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈဢႃႇၾၵႃႇၼိသထၢၼ်ႇၼႆႉ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆ ႁဝ်းၶႃႈၵေႃႈလႆႈထွမ်ႇၵႂႃႇတီႈဝႃႈ ၶဝ်ဢွၵ်ႇပၵ်းပိူင်မႃးၼၼ်ႉၼႃႇ ဝႃႈပၼ်ၶႂၢင်ႉႁႂ်ႈၽူဝ်ၸၢႆးၼႆႉ ၶႅမ် ဢမ်ႇၼၼ် ပၼ်တူတ်ႈတၢမ်ႇတီႈမေးၼၢင်း ဝႃႈလုၵ်ႈဝႃႈၸိူင်ႉၼႆလႄႈ ပေႃးလုၵ်ႈဢမ်ႇႁၵ်ႉၼႆ ဢမ်ႇပဵၼ်သင် ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ မိူဝ်ႈလဵဝ်မိူင်းၶဝ်ၵေႃႈ သုၵ်ႉသၵ်ႉယဝ်ႉၼႆၶႃႈၼႃႇ။ ပႃႇၵီႇသထၢၼ်ႇႁေ ဢႃႇၾၵႃႇၼိသထၢၼ်ႇႁေ ၼႆၶႃႈဢေႃႈ ပဵၼ်ပၢင်တိုၵ်းၵၼ်ယဝ်ႉၼႆၶႃႈ ပီႈၼွင်ႉႁဝ်းၶႃႈ။ မၢင်ပွၵ်ႈမၢင်လႆႈထွမ်ႇၸိုဝ်ႈၶဝ်ၼႆၵေႃႈ ၶႂ်ႈၵႂၢင်ႈဢဝ်ပဵၼ်ၵမ်းပဵၼ်ၵမ်းၶႃႈၼေႃႈ။ ယွၼ်ႉဝႃႈၸိုဝ်ႈၼႆႉ မၼ်းၶၢႆႉၶၢႆႉၵၼ်ဝႆႉၶႃႈၼေႃႈ။ ပႃႇၵီႇသထၢၼ်ႇ ဢႃႇၾၵႃႇၼိသထၢၼ်ႇ ၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။